မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇလူင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်တင်းသဵင်ႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ယၢမ်းလဵဝ်ၼႆႉ ၸဝ်ႈၶူးသုၶမ်းႁဝ်းၶႃႈ ပူၺ်ႇၽုၺ်ႇပၢင်တြႃး မိူင်းယေႃလႃႈသဵဝ်ႈယဝ်ႉၼႆၵေႃႈ လႆႈႁွတ်ႈမႃးထိုင်တီႈဝဵင်းၶမ်းမူႇၸေႊ တီႈလွႆတိုင်ၶမ်းၼႆၶႃႈ။ လႆႈႁၼ်သင်ႇၶႃႇၸဝ်ႈၶဝ်လႄႈသင် ၵေႃႇမတီႇပၢင်ပွႆးတြႃး ပေႃႈထၢပ်ႈၵၢမ်ႇ မႄႈထၢပ်ႈၵၢမ်ႇ ယွၼ်းမူႇၼၢင်းၶဝ်တင်းသဵင်ႈ ဝၢၼ်ႈဢဝ်သဵင်ၵွင်သဵင်မွင်းတႆးႁဝ်းႁေလႄႈ ႁူမ်ၸူမ်းႁပ်ႉတွၼ်ႈၼႆၶႃႈ။ မႂ်ႇသုင်ၶႃႈ ၸဝ်ႈၶႃႈ။ မႂ်ႇသုင်ၼႆႉ။ ဢေႃႈ မႃးၶႃႈ မႃးၶႃႈ။ ဢေႃႈၶႃႈ ဢၶု တောင်တန်းသာသနာပြု ဆရာတော် ဘဒ္ဒန္တအရှင် သုခမိန္ဒဟာ လားရှိုး မန်းရောမြို့နယ်မှာ ဝိပဿနာတရားစခန်း 10 ရက် ဖွင့်ပြီးတဲ့နောက်ပိုင်း အခု မူဆယ် လွယ်သိမ်ခမ်းကို ရောက်ရှိလို့ လာပါပြီ။ ဂေါပကအမှုဆောင် လူကြီးများနဲ့တကွ တရားဖြစ်မြောက်ရေးကော်မတီဝင် အဖွဲ့များအားလုံးမှ ဆရာတော်ဘုရားကို စောင့်ကြိုနေကြခြင်းပဲ ဖြစ်ပါတယ်။ တရားစခန်းဝင် ယောဂီများအားလုံး ဖြစ်ပါတယ်။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ၵေႃႉႁၼ်သႃႇသၼႃႇ ပူၵ်းပွင်ၵၢၼ်သႃႇသၼႃႇ မိူင်းတႆး မိူင်းၶၢင် ပတ်းပိုၼ်ႉၵူႈမိူင်းမိူင်းၼႆၶႃႈဢေႃႈ။ ယၢမ်းလဵဝ် ႁွတ်ႈမႃးထိုင်တီႈ မူႇၸေႊ လွႆတိုင်ၶမ်းၼႆၶႃႈဢေႃႈ။ ယေႃးၵီႇမီးယူႇ 200 ပၢႆၼႆၶႃႈ။ မၢင်ၼႄႇ ၵႃႈပႆ ၵႃႈပႆ ၶႃႈ။ ဢေႃႈ မႄႈထၢပ်ႈၵၢမ်ႇ ၸဝ်ႈႁဝ်းၼႆၶႃႈဢေႃႈ။ ယႃႁိူဝ်ႉယႃမွႆႈၼႆၶႃႈ။ လူင်းပႆဢဝ်လူး လူင်းပႆဢဝ်ၶႃႈလူး ပႆဢိတ်းၶႃႈ။ ၵမ်းၼႆႉ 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 ၵေႃႈပၵႃႉ ၸဝ်ႈသၢဝ်တေပႆဢေႃႈ။ ႁဝ်း ပိူၼ်ႈထၢၵ်ႈဝႆႉဝိၸႃႇလႃႇၼႆႉ ၸဝ်ႈသၢဝ်တေပႆၶႃႈ ပႆၵေႃႈ ပႆယင်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ ပႃးမူတ်းဝႃႈၼၼ်ႉၼႆတႄႉ။ မႃးဢေႃႈၶႃႈ မႃးမူတ်းဢေႃႈၶႃႈ။ ႁၼ်ၵူႈၵေႃႉၼၼ်ႉၼႆတႄႉ။ ဢေႃႈၶႃႈ ၼႆႉႁွတ်ႈၽႅဝ်ထိုင်တီႈ လွႆတုင်ၶမ်း ဝဵင်းမူႇၸေႊယဝ်ႉၼႆၶႃႈဢေႃႈ။ ယေႃးၵီႇမႃးၶဝ်ႈၵၢၼ်တြႃး မႃးယူႇ 200 ပၢႆၼႆၶႃႈဢေႃႈ။ ဢၼ်ၸိူဝ်းပီႈၼွင်ႉၶဝ် ယူႇတီႈၵူႈမိူင်းၵူႈမိူင်းၼၼ်ႉ သၢႆငဝ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် တီႈပီႈၼွင်ႉတႆးႁဝ်းယူႇသဝ်းၼၼ်ႉၼႆ ဢၼ်ယူႇတီႈၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီ ၵူႈမိူင်းမိူင်း ႁႂ်ႈႁၼ်ၵၼ် လႆႈႁူပ်ႉထူပ်းၵၼ် ပဵၼ်ၵၢၼ်လီၵုသူဝ်ႇၼႆၶႃႈၼေႃႈ။ ဢေႃႈ မိူဝ်ႈၼႆႉ သိမ်းပၢင်တြႃး တီႈမိူင်းယေႃ လႃႈသဵဝ်ႈသေလႄႈၼႆ ႁွတ်ႈမႃးထိုင်တီႈဝဵင်းမူႇၸေႊၼႆၶႃႈဢေႃႈ။ ၶႃႈ။ လႆႈႁၼ် ၶႃႈႁဝ်း ၼၢင်းသူၼ်သူၼ်သႅၼ်ၵေႃႈ ၶႅပ်ႇၶၢင်ႈၸေႃးသေလႄႈၼႆႉ ၵႂႃႇပူၵ်းပွင်ၵၢၼ်သႃႇသၼႃႇ မိူင်းမိူင်းၼႆႉၶႃႈ။ လႄႈ ႁွတ်ႈမႃးထႅင်ႈ ၶမ်ႈလႄႈယဝ်ႉၼႆႉၶႃႈ။ ၶဝ်ႈဝႃႇၶဝ်ႈသႃ ပီႈၼွင်ႉပုတ်ႉထၽႃႇသႃႇ တင်းမူတ်းတင်းသဵင်ႈ တီႈသဵၼ်ႈတၢင်းၵၢမ်ႇ ပႆသဵၼ်ႈတၢင်းၺၢၼ်ႇ လႆႈဢွၼ်ၵၼ်မႃး ၶဝ်ႈၵၢၼ်ဝိပသ်သၼႃႇတြႃး ၼႂ်းဢိူင်ႇမိူင်းတႆး ဢိူင်ႇမိူင်းမၢဝ်း တီႈပီႈၼွင်ႉတႆးမၢဝ်းႁဝ်းၶဝ် ယူႇသဝ်းၼႆႉၶႃႈဢေႃႈ။ ပီႈၼွင်ႉတႆးႁဝ်း မီးတီႈလႂ်ၼႆၵေႃႈ သႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼႆ ဢၼ်ၼႆႉပဵၼ်လၵ်းထၢၼ်မၼ်းၼႆၶႃႈ။ ၶႃႈႁဝ်းၼၢင်းသူၼ်သူၼ်သႅၼ် လႆႈဢဝ်တီႈမၢႆတွင်း ပိုၼ်ၽၢဝ်ႇပၼ် ပီႈၼွင်ႉၶဝ် ႁႂ်ႈလႆႈႁူမ်ၸူမ်းသႃႇထုၼႆၶႃႈဢေႃႈ။ ၼႆႉပဵၼ်တီႈလွႆတိုင်ၶမ်း တီႈၸဝ်ႈသြႃႇသုၶမ်းႁဝ်း သတၢင်းသုင်ၼႆၶႃႈဢေႃႈ။ ဢေႃႈၶႃႈ ယူႇလီယူႇၶႃႈ ယူႇလီႁေႁိူဝ်ႉႁေ ပိူၼ်ႈထၢၵ်ႈဢဝ်ၼေႃႈ ပီၼႆႉ ႁဵတ်းယေႃးၵီႇဢဝ်ၼေႃႈ။ ၵမ်းၼႆႉ ပၵႃႉပၵီႇၶဝ်မႃး တင်းပုၼ်ႉၵူဝ်ၶမ်လႆႈပႃး။ ဢေႃႈ မွႆႈၼႆၶႃႈဝႃႈ ႁိူဝ်ႉၼႆၶႃႈဝႃႈ ၵႂၢမ်းတႆးလူင်ဝႃႈ ႁိူဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးဢမ်ႇႁူႉ တီႈပွင်ႇၵၼ် တေဝႃႈ မွႆ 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 ၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢေႃႈ ယၢမ်းလဵဝ် ၸဝ်ႈႁဝ်း ႁွတ်ႈမႃးၽႅဝ်ယဝ်ႉသေလႄႈၼႆႉ တေပၼ်ဢေႃးဝႃႇတ ထမ်ႇမတြႃး ဢၼ်ယေႃးၵီႇၶဝ် ႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ဢွၼ်ပီႈၼွင်ႉၶဝ် ၵႂႃႇလႄႇၸွမ်း ၼႂ်းဝၢင်းတီႈၼင်ႈတြႃး တီႈၼႂ်းဝတ်ႉဢုမ်ႇ ဝတ်ႉလွႆတိုင်ၶမ်းၼႆၶႃႈ။ ပီႈၼွင်ႉၶဝ်တင်းသဵင်ႈ မႃးၸွမ်းၶႃႈ။ ပေႃးယေႃးၵီႇၵေႃႈၼမ် ပေႃးလူၼ်ႉမႃးထိုင် တီႈႁိမ်း တီႈၸၢၵ်ႈၶဝ်ၼႆႉၼႆၶႃႈဢေႃႈ။ ၼႆႉပဵၼ်တီႈၼႂ်းဝဵင်းမူႇၸေႊ တီႈလွႆတိုင်ၶမ်း တီႈဢၼ်ၸဝ်ႈသြႃႇသုၶမ်းႁဝ်း ပိုတ်ႇၽုၺ်ႇပၢင်တြႃး ဢူးမုၼ်ထမ်းႁူမ်ႈသႃၼႆၶႃႈ။ တီႈမူႇၸေႊၼႆႉ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်း ယူႇသဝ်းၼမ်ၼႆလႄႈ ပၢင်တြႃးတေပဵၼ် ၼႂ်းဝႃႇၼႆႉ သွင်ပွၵ်ႈၼႆၶႃႈဢေႃႈ။ သင်ႇၶႃႇယၢမ်းလဵဝ်ၼႆႉ တေဢဝ်ၸႂ်ႁၢၼ်သင်ႇၶႃႇ ၸဝ်ႈၶွင်ၶဝ် ၶဝ်ဢမ်ႇၵၢင်ႉပႃးၸဵမ် ၽူႈပွင်ၵၢၼ် တေဢဝ်ႁူဝ်ၶေႃႈႁွင်ႉလႄႈ ဝႃႈၽူႈပွင်ၵၢၼ် ၼႃႇၵႃႇတၢင်းၸွမ်းၶႃႈ တင်းသဵင်ႈဢမ်ႇၵႃးႁူမ်ႈပႃး ဢၼ်ပဵၼ်ၶိင်းယေႃးၵီႇ လႄႈ ၼၢင်းယေႃးၵီႇၶဝ် ဢိၵ်ႇပႃး ႁူဝ်ၸဝ်ႈၶဝ် တင်းမူတ်းတင်းသဵင်ႈ ၸဝ်ႈတႃႇၼၶဝ် တင်းမူတ်းတင်းသဵင်ႈၼႆႉ ႁဝ်းၶႃႈ ပဵၼ်ဢၼ်တူဝ်တၼ်းသေလႄႈ လႆႈမီးတင်း မိုဝ်း 10 ၼိဝ်ႉ ယုၵ်ႉတၢင်ႇတႃႇသီႇမွင် ၸွမ်မေႃသေလႄႈ ႁႂ်ႈယွၼ်းၵႃႇရဝ ၶုပ်ႉဝႆႈ ၽြႃးတြႃးသင်ႇၶႃႇ သြႃႇၸဝ်ႈၶဝ်ၵႂႃႇ ဢွၼ်တၢင်းၼႆၶႃႈ။ ပုတ်ႉထင်ႇ